မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈဢေႃႈ။ ၶႃႈသြႃႇမိူင်းလီ ဢွၵ်ႇမႃးတူၺ်းမၢႆၸၢၵ်ႈလၢတ်ႈ တူၺ်းမၢႆၽူင်း တူၺ်းပၼ်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ဝႃႈ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး ပေႃးၸႂ်ႉဢဝ်ပဵၼ်ၸိူင်ႉႁိုဝ် ၸွင်ႇမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇၼႄႇ ၸွင်ႇမီးပၺ်ႇၺႃႇၼႄႇ ၸွင်ႇမီးဢမ်းၼၢတ်ႈပႃႇရမီႇ ၸွင်ႇတေမီးငိုၼ်းမီးၶမ်း ၸွင်ႇငိုၼ်းႁူဝ်ႈ ၸွင်ႇမီးၽေး ပေႃးႁဝ်းထၢမ်တူၺ်းၼႆ ႁဝ်းတေလႆႈႁူႉတီႈပွင်ႇမၼ်း တူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉၼႆၶႃႈၼေႃႈ။ တူၺ်းႁႅင်းထၢတ်ႈတူဝ်ၼပ်ႉ တူဝ်ၼပ်ႉၼႆႉ တူဝ်ၼိုင်ႈပဵၼ်ထၢတ်ႈၾႆး တူဝ်ၼိုင်ႈပဵၼ်ထၢတ်ႈၾႆး ပၼ်သၢႆလႅင်း ပဵၼ်တႃဝၼ်း ပဵၼ်ၽူႈယႂ်ႇ ပဵၼ်ၽူႈဢွၼ်ႁူဝ် တူဝ်သွင် ပဵၼ်လိူၼ် တူဝ်သွင် ပွင်ႇဝႃႈတၢင်းႁၵ်ႉလီ တူဝ်သွင်ၼႆႉ တၢင်းႁၵ်ႉလီ တွင်းၸႃးတွင်းၵိုမ်း ပွင်ႇဝႃႈလိူၼ် လိူၼ်မူၼ်း လိူၼ်ၼႆႉၵတ်းယဵၼ် လိူၼ်ၼႆႉမၼ်းဢွၼ်ႇဢႄး လိူၼ်ၼႆႉမၼ်းၸႂ်လီ လိူၼ်ၼႆႉပွင်ႇဝႃႈမႄႈ တူဝ်ၼိုင်ႈပွင်ႇဝႃႈပေႃႈ တူဝ်သွင်ပွင်ႇဝႃႈမႄႈ တူဝ်သၢမ် ပွင်ႇဝႃႈၵႅၼ်ႇၶႅင် တူဝ်သၢမ်ၼႆႉၵႅၼ်ႇၶႅင် ႁတ်းႁၢၼ် ၵႅၼ်ႇၶႅင် တူဝ်သီႇ မေႃလၢတ်ႈမေႃၸႃ ၽၢႆႇလၢတ်ႈၽၢႆႇဢုပ်ႇ ၽၢႆႇလၢတ်ႈၽၢႆႇၸႃ တွင်းယိၼ်းသဵင်ဢိူဝ်ႈၼႆႉ ထွမ်ႇတူၺ်းၵမ်း ထွမ်ႇတူၺ်းၵွၼ်ႇ။ ၸွင်ႇလႆႈယိၼ်းသဵင်ၶႃႈႁိုဝ်ၼေႃႈ၊ ၸွင်ႇလႆႈယိၼ်းသဵင်ၶႃႈႁိုဝ်ၼေႃႈ။ ယိၼ်းဢေႃႈၶႃႈ။ ၵူၺ်းၼႃႇ ပေႃးႁႅင်းၼေႃႈ၊ ပေႃးႁႅင်း ၶိုၼ်ႈလႆႈလူး။ 094-636-686 ဢၼ်ၼႆႉလီယူႇၶႃႈ။ ယိၼ်းၶႃႈၼေႃႈ။ ယိၼ်းလီယူႇၶႃႈ၊ ယိၼ်းလီယူႇၶႃႈ။ တူဝ်ၼိုင်ႈ ပွင်ႇဝႃႈ တႃဝၼ်း၊ တူဝ်ၼိုင်ႈ ပွင်ႇဝႃႈ ၽူႈယႂ်ႇၵူၼ်းလူင်၊ တူဝ်ၼိုင်ႈ ပွင်ႇဝႃႈ ပၼ်သၢႆလႅင်း ၵူၼ်းႁူႉၸၵ်းငၢႆႈ၊ တူဝ်သွင် တၢင်းႁၵ်ႉလီ ငိုၼ်းလီ ၸႂ်ဢူၼ်ႈဢွၼ်ႇ ဢွၼ်ႇဢႄး ပဵၼ်လိူၼ်မူၼ်း၊ တူဝ်သွင် ပဵၼ်မႄႈ၊ တူဝ်သၢမ် ၵႅၼ်ႇၶႅင်၊ တူဝ်သၢမ်ၼႆႉ တူဝ်ၶိင်းၵႅၼ်ႇၶႅင် ဢဵၼ်ႁႅင်းၵႅၼ်ႇၶႅင် မီးတူဝ်သၢမ်ၼမ်ၼမ်။ တူဝ်သီႇ ပွင်ႇဝႃႈ လၢတ်ႈၸႃၼႃႇ။ တူဝ်သီႇ ၽၢႆႇလၢတ်ႈၽၢႆႇၸႃ။ တူဝ်ႁႃႈ မီးသတိပၺ်ႇၺႃႇ။ တူဝ်ႁူၵ်း မီးငိုၼ်း မေႃၵျေႃႇ မေႃပျေႃႇ မေႃသိူဝ်း။ တူဝ်ၸဵတ်း ပဵၼ်ၵူၼ်းၵႆႉၼႃႇ။ တူဝ်ၸဵတ်း ပဵၼ်ၵူၼ်းၵႆႉ။ တူဝ်ပႅတ်ႇ ပဵၼ်ၵူၼ်းမီးငိုၼ်းမီးၶမ်း။ တူဝ်ပႅတ်ႇ ပဵၼ်သထေး။ တူဝ်ၵဝ်ႈ လီၵူႈမဵဝ်း ၵျူဝ်ႇလီ လၢပ်ႈလီ ထၢတ်ႈၸႂ်လီ။ တူဝ်ၵဝ်ႈ လီၵူႈမဵဝ်း။ တူဝ်သုၼ် ပဵၼ်ယေႃးၵႃႇ။ တူဝ်သုၼ် ပဵၼ်တၢင်းပဵၼ် ပဵၼ်ယေႃးၵႃႇ။ ပေႃးသုၼ်ၼႆႉ ပွင်ႇၵႂႃႇၸပ်းၼိုင်ႈ ၸၢင်ႈပဵၼ်သၢႆတႃလူႉ သၢႆတႃဢမ်ႇလီ ပဵၼ်ႁူဝ်ၸဵပ်း ႁူဝ်ဢူးယဵၼ်း ႁူဝ်ၶႆႈ ႁူဝ်ၸဵပ်း ပဵၼ်ဝတ်းငၢႆႈ။ တူဝ်သုၼ်ၼႆႉ ပွင်ႇၵႂႃႇၸပ်းသွင် ပေႃးၼႆ ပဵၼ်ၵူၼ်းလူင်လူင်လိုမ်းလိုမ်း ငိုၼ်းႁူဝ်ႈ ပဵၼ်ယေႃးၵႃႇ ယဝ်ႉၵေႃႈ ဢမ်ႇမီးငိုၼ်း ႁႃငိုၼ်းလႆႈမႃးၵေႃႈ သဵင်ႈၶိုၼ်း။ တူဝ်သုၼ်ၼႆႉ ပွင်ႇၵႂႃႇၸပ်းတူဝ်သွင်ၼႆႉ ငိုၼ်းႁူဝ်ႈ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ။ တူဝ်သၢမ်ၼႆႉ ပွင်ႇၵႂႃႇၸပ်းသႂ်ႇသုၼ် ပေႃးၼႆ သုၼ်ၵႂႃႇၸပ်းသႂ်ႇသၢမ် ပေႃးၼႆတႄႉ တၢင်းၵႅၼ်ႇၶႅင် လွင်ႈၵႅၼ်ႇၶႅင်မီးႁႅင်းၼၼ်ႉ ႁၢႆလၢႆပႅတ်ႈမူတ်း။ 061 961 9658 ဢၼ်ၼႆႉလီယူႇၶႃႈ။ 099 891 91622 ဢၼ်ၼႆႉလီယူႇၶႃႈ။ လႆႈယိၼ်းလီယူႇၶႃႈ။ ၶႅၼ်တူင်ႉၽၢႆႇသၢႆႉ ပွင်ႇဝႃႈသင်ၶႃႈ။ ၶႅၼ်တူင်ႉၽၢႆႇသၢႆႉ ပိူၼ်ႈတၵ်းမႃးပၼ်ငိုၼ်း တၵ်းလႆႈဢုၵ်ႉၸႃႇ ၶူဝ်းလဵင်း ၶူဝ်းၶွင် ၶဝ်ႈၼမ်ႉငိုၼ်းၶမ်း တေႁွတ်ႈထိုင်မိုဝ်း။ ၶႅၼ်တူင်ႉၽၢႆႇသၢႆႉ တၵ်းလႆႈ ပိူၼ်ႈမႃးသူင်ႇဢုၵ်ႉၸႃႇ တၵ်းလႆႈငိုၼ်းၶမ်း။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ပီႈၼွင်ႉတွင်ႇၵျီး ထူဝ်းမႃး သမ်ႉယိၼ်းသဵင် ၶျႃႉပႅတ်ႈႁႅင်း။ ၶႅၼ်တူင်ႉၽၢႆႇသၢႆႉ တၵ်းလႆႈငိုၼ်းလႆႈၶမ်း လႆႈဢုၵ်ႉၸႃႇၼႃႇ။ 064 074 5899 ဢၼ်ၼႆႉ ႁႃမႂ်ႇၶႃႈ။ 064 329 3242 ဢၼ်ၼႆႉ လီၶႃႈ။ 099 125 298 လီၶႃႈ။ 094 952 8752 လီၶႃႈ။ 080 429 9592 သုၼ်ၼမ်ၼႃႇၶႃႈ ႁႃမႂ်ႇ။ 092 5554 2789 ၸႂ်ႉလႆႈၶႃႈ။ ယိၼ်းၸူမ်းၶႃႈ။ ၵမ်းၼႆႉ လၢတ်ႈၼႄလွင်ႈသုၼ်။ သုၼ်ၼႆႉ ပဵၼ်ယေႃးၵႃႇ၊ သုၼ်ၼႆႉ ပဵၼ်တၢင်းပဵၼ်။ 01 ႁူဝ်ၸဵပ်း တႃၸဵပ်း ပဵၼ်ယေႃးၵႃႇ တီႈတႃတီႈႁူဝ်။ 02 ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ ငိုၼ်းႁူဝ်ႈ။ 03 တူဝ်ၶိင်းဢမ်ႇမီးႁႅင်းၼႃႇ၊ တူဝ်ၶိင်းဢမ်ႇမီးႁႅင်း။ 04 ပိူၼ်ႈႁွင်ႉဝႃႈ ၵူၼ်းပၢၵ်ႇမႃ ၵူၼ်းသူပ်းမႃၼႃႇ၊ လၢတ်ႈၵႂၢမ်းဢမ်ႇႁူဝ်ဢမ်ႇႁၢင် လၢတ်ႈထိုင်ၸိုဝ်ႈပိူၼ်ႈ သႄႉပိူၼ်ႈ ၼႄးပိူၼ်ႈၼႃႇ၊ ၵူၼ်းသူပ်းမႃ ၵူၼ်းပၢၵ်ႇမႃ။ 04 ၵူၼ်းပၢၵ်ႇမႃ ၸိူၵ်ႈလၢတ်ႈထိုင်ၸိုဝ်ႈပိူၼ်ႈ။ 05 ပေႃးၶဝ်ႈၵျွင်းၶဝ်ႈၵၢၼ်လႆႈၼႃႇ ပိူၼ်ႈဝႃႈၼၼ်ၼႃႇ။ 05 ၼႆႉ ပေႃးၵႂႃႇ ၵၢၼ်ႇၵႂႃႇၵျွင်းလႆႈ။ 06 ယေႃးၵႃႇ ပဵၼ်ၼႂ်းတွင်ႉၼႂ်းသႆႈ လႄႈ ယေႃးၵႃႇ ပဵၼ်ထူးထူးသၢၼ်းသၢၼ်း ၵႆႉၵႆႉပဵၼ်ယေႃးၵႃႇ ယဝ်ႉၵေႃႈ ငိုၼ်းႁူဝ်ႈ တၢင်းသိူဝ်းၸႂ်ဢမ်ႇမီး တၢင်းၵျေႃႇၸႂ်သိူဝ်းၸႂ်ၼႆႉဢမ်ႇမီးၼႃႇၶႃႈ။ 07 ပဵၼ်ယေႃးၵႃႇ ပဵၼ်လုပ်ႇၵပ်းလုပ်ႇတေႃႇ ဢဵၼ် ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပဵၼ်တၢႆၽၢၵ်ႇ။ 08 ပဵၼ်ၵိၼ်ႇသႃႇ ပဵၼ်ၵိၼ်ႇသႃႇ ပဵၼ်ၸဵပ်းပဵၼ်ယဵၼ်း။ 09 ပေႃးၵႂႃႇၵၢၼ်ႇၵႂႃႇၵျွင်းလႆႈ။ 05 တင်း 09 ၼႆႉ ပေႃးၵႂႃႇၵၢၼ်ႇၵႂႃႇၵျွင်းလႆႈ။ 0823167254 ဢၼ်ၼႆႉႁႃမႂ်ႇၶႃႈ။ 0877657693 ႁႃမႂ်ႇၶႃႈ။ 0806269638 ႁႃမႂ်ႇၶႃႈ။ 0632986288 လီၶႃႈ။ 0823167725 ႁႃမႂ်ႇၶႃႈ။ တူဝ်ၼပ်ႉဢၼ်လီလိူဝ်ပိူၼ်ႈ တူဝ်ၼပ်ႉဢၼ်လီလိူဝ်ပိူၼ်ႈ ယဝ်ႉၵေႃႈ မီးငိုၼ်းမီးၶမ်း ၼႃႇ 789 289 6395 4289 878 828 159 1688 1689 ၸိူဝ်းၼႆႉၼႆႉ ပဵၼ်တူဝ်ၼပ်ႉလီ။ ပေႃးဝႃႈ ၽႂ်လႆႈသွင်ႇလႆႈၸႂ်ႉ ပေႃးၼႆၸိုင် လႆႈဝႃႈ ပဵၼ်ၵူၼ်းႁႃငိုၼ်းလႆႈငၢႆႈ မီးငိုၼ်းၼမ် ႁႃငိုၼ်းလႆႈၼမ်။ ပေႃးၶႂ်ႈလႆႈမၢႆၸၢၵ်ႈလၢတ်ႈ တီႈပေႃႈသြႃႇ တေလႆႈသင်ႇသိုဝ်ႉ ပေႃးၶႂ်ႈလႆႈမၢႆၸၢၵ်ႈလၢတ်ႈ တီႈပေႃႈသြႃႇၵေႃႈ သင်ႇမႃးၶႃႈ။ ၶႃႈႁဝ်းတေသူင်ႇပႆသၼီးပၼ် ထိုင်ႁိူၼ်းသူၸဝ်ႈၵမ်းလဵဝ်ၶႃႈ။ 0815309047 ဢၼ်ၼႆႉ ႁႃမႂ်ႇၶႃႈ။ 0991688343။ ပေႃးၽႂ်ၸႂ်ႉ 3443 ၼႆႉ ပေႃးၽႂ်ၸႂ်ႉ 3443 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်။ 1 ဝၼ်းၼႆႉ ၵိၼ်ပႅတ်ႇၵွၵ်းၵႅဝ်ႈ။ 1 ဝၼ်းၼႆႉ တေလႆႈၵိၼ် 1 ဝၼ်းၼႆႉ တေလႆႈၵိၼ် 4 ၶူတ်ႇ ၼၼ်ႉ။ 1 ဝၼ်းၼႆႉ တေလႆႈၵိၼ် 4 တဝ်ႈ 4 တဝ်ႈၼၼ်ႉလႄႈ။ ပေႃးၽႂ်ၸႂ်ႉမၢႆၽူင်း 3443 ၼႆႉ တေလႆႈၵိၼ်ၼမ်ႉ 1 ဝၼ်းၼႆႉ လူဝ်ႇလႆႈၵိၼ် 4 တဝ်ႈၼၼ်ႉလႄႈ။ တဝ်ႈၸိူဝ်းၼႆႉၼႆႉ 4 တဝ်ႈ တေလႆႈၵိၼ်ႁႂ်ႈသဵင်ႈၵူႈဝၼ်းၼႃႇ။ ၽႂ်ၸႂ်ႉတူဝ်ၼပ်ႉ 3443 ၼႆႉ လူဝ်ႇလႆႈၵိၼ်ၼမ်ႉၼမ်ၼမ်။ ၵွပ်ႈပိူဝ်ႈဝႃႈ 3443 ပဵၼ်ၵူၼ်းလူမ်းမႆႈႁႅင်း ပဵၼ်ႁိူၵ်ႇၸဵပ်း ပဵၼ်ၶဵဝ်ႈၸဵပ်း ၶဵဝ်ႈၶိုၼ်ႈ ၶဵဝ်ႈမႅင်း ႁိူၵ်ႇၵႂ်ႈ လိၼ်ႉၸဵပ်း ၶေႃးၸဵပ်း ၸိူဝ်းၼႆႉ မႃးၸွမ်း 4334။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေဢမ်ႇပဵၼ်လူမ်းမႆႈၼၼ်ႉ ႁႂ်ႈလႆႈၵိၼ်ၼမ်ႉၼမ်ၼမ်ၼႃႇ။ ၵေႃႉလႂ်ၸႂ်ႉမၢႆၸၢၵ်ႈလၢတ်ႈ 3443 ၼႆႉ လူဝ်ႇလႆႈၵိၼ်ၼမ်ႉၼမ်လိူဝ်ပိူၼ်ႈဢႃႈ။ ပေႃးပဵၼ်ၵွၵ်းၵႅဝ်ႈယႂ်ႇယႂ်ႇၼႆႉၵေႃႈ ပႅတ်ႇၵႅဝ်ႈၼႃႇ၊ 1 ဝၼ်းၵိၼ်ပႅတ်ႇၵႅဝ်ႈ၊ ၵိၼ် 10 ၵႅဝ်ႈ ၼိုင်ႈၶႅၼ်းလီၼႃႇ။ ဢၼ်ၼႆႉပဵၼ် လွင်ႈတၢင်းမၼ်း။ 065-474-2599 ဢၼ်ၼႆႉလီဢေႃႈၶႃႈ။ 099-824-5566 ဢၼ်ၼႆႉလီဢေႃႈၶႃႈ။ 063-519-2863 ဢၼ်ၼႆႉလီဢေႃႈၶႃႈ။ 099-373-4941 ဢဝ်ပႅတ်ႈႁေ ဢဝ်ပႅတ်ႈ ယဝ်ႉၵေႃႈ ႁႃမႂ်ႇၼေႃႈ။ 092-836-4551 ဢၼ်ၼႆႉလီဢေႃႈၶႃႈ။ 065-443-8077 ဢဝ်ပႅတ်ႈႁေ ႁႃမႂ်ႇ။ 080-076-2011 ဢဝ်ပႅတ်ႈ ႁႃမႂ်ႇ။ 084-640-5982 ဢဝ်ပႅတ်ႈႁေ ႁႃမႂ်ႇ။ 092-836-4551 လႆႈၶႃႈ ၸႂ်ႈလႄႈ။ 095-681-0777 ဢဝ်ပႅတ်ႈ ယဝ်ႉၵေႃႈ ႁႃမႂ်ႇ။ 094-926-77-937 ႁႃမႂ်ႇၶႃႈ ၼႃႈ ႁႃမႂ်ႇ။ ၵိၼ်ၵႃႇၾီႇၶႃႈ ၵိၼ်ၵႃႇၾီႇ။ ၵႃႇၾီႇၼႆႉ ၵိၼ်ၵူႈဝၼ်းဢႃႈ ၵိၼ်ၼမ်ၼႃႇ ၵႃႇၾီႇၼႆႉ။ ပေႃးဢမ်ႇလႆႈၵိၼ်ၵႃႇၾီႇၼႆႉ ဢမ်ႇမီးသုရသတိၼႆႉ။ သုရသဝတီ ၵႂၢမ်းထႆးပိူၼ်ႈဝႃႈ သုရသဝတီ ၵႂၢမ်းမၢၼ်ႈဝႃႈ သုရသတိ ၼႃႇ။ ၵႂၢမ်းမၢၼ်ႈၼႆႉဝႃႈ သုရသတိ။ သုရသတိ တေႇဝီႇ ႁၼ်ၼၢင်းၼၢတ်ႈ 12 မႃးၸွႆႈပွင်ၸွႆႈၵျူဝ်း ႁႂ်ႈပေႃးဢွင်ႇသေၵမ်း။ ဢၼ်ၼၼ်ႉ သုရသတိ တၢင်းမိူင်းတႆး။ ပေႃးမိူင်းမၢၼ်ႈၼၼ်ႉ ပိူၼ်ႈႁွင်ႉဝႃႈ พระแม่สุรสวัสดี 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 พระแม่ ပွင်ႇဝႃႈ ၸဝ်ႈမႄႈ สุรสวัสดี ၼႃႇ สุรสวัสดี ဝတီႇ ၼႃႇ ပႃႇဝၢင်ႇ ဢၼ်ၼႆႉ မိူင်းထႆး။ ပေႃးမိူင်းတႆးၼႆႉ ပႃႇဝ ပေႃးမိူင်းထႆး ပႃႇဝ ၼႃႇ မိူင်းတႆးဝႃႈ สุรสตรี สุรสตรี 12 ၼၢင်း ပေႃးမိူင်းတႆး။ ပေႃးမိူင်းထႆး ပိူၼ်ႈဝႃႈ สุรสวัสดี ၼႃႇ สุรสวัสดี ၼႃႇ ပေႃးမိူင်းထႆး မိူၼ်ၵၼ် ၼႃႇ။ တႄႇဝႃႈ မီးတူဝ်တႄႉၶႃႈ တူဝ်တႄႉမီးၶႃႈ။ မိူဝ်ႈၸဝ်ႈႁူဝ်ၸၢင်ႉ ၸဝ်ႈႁူဝ်ၸၢင်ႉ လႆႈၵႂႃႇၶိုၼ်ႈႁူင်းႁဵၼ်း လႆႈၵႂႃႇပဵၼ်တပႄးၼႆႉ လႆႈၵႂႃႇသွၼ်လိၵ်ႈသွၼ်လၢႆးၼႆႉ ၸဝ်ႈႁူဝ်ၸၢင်ႉၼႆႉ လႆႈၵႂႃႇသွၼ်တီႈၸဝ်ႈၸီႇဝ။ ပေႃးၵႂႃႇသွၼ်ပိင်ႇၺႃႇတီႈၸဝ်ႈၸီႇဝယဝ်ႉၼႆႉ လႆႈၵႂႃႇသွၼ်ပိင်ႇၺႃႇ လႆႈၵႂႃႇပဵၼ်တပႄး ၸဝ်ႈမႄႈသုရသဝတီ သွၼ်ပၼ်လိၵ်ႈလၢႆး ပိင်ႇၺႃႇ တၢင်းႁူႉတၢင်းမေႃထႅင်ႈ။ ဝၢႆးႁဵတ်းမၼ်းၸဝ်ႈ မေႃလိၵ်ႈမေႃလၢႆး မေႃပိင်ႇၺႃႇ တီႈမႄႈသုရသဝတီယဝ်ႉ မၼ်းၸင်ႇပႆၶိုၼ်းမႃးႁဵတ်းၵၢၼ်ဝၢၼ်ႈၵၢၼ်မိူင်းၶိုၼ်းၶႃႈ။ ၼႂ်းသိုၵ်းပိုၼ်းၽြႃးၸဝ်ႈၼႃႇ ၼႂ်းသိုၵ်းပိုၼ်းၶုၼ်သၢင်ၼႃႇ သိုၵ်းပိုၼ်းၶုၼ်သၢင်။ ဢၼ်ပီႈၼွင်ႉတႆးႁဝ်း ႁဵတ်းႁၢင်ႈၶုၼ်သၢင် ၶုၼ်သၢင်သၢင်းၵျၢၼ်ႇၼၼ်ႉၼႃႇ သိုၵ်းပိုၼ်းမၼ်းႁႃႉ မီးၼႂ်းပိုၼ်းၶုၼ်သၢင်ၶႃႈၼႃႇ။ ၶုၼ်သၢင် ၶုၼ်သၢင် ၵေႃႉႁူဝ်ၶုၼ်သၢင်ၼၼ်ႉ ပေႃးဢဝ်ဝႆႉၼိူဝ်လိၼ် ၾႆးမႆႈၵမ်ႇၽႃႇ၊ ပေႃးဢဝ်ဝႆႉၼိူဝ်ၼမ်ႉ ၼမ်ႉႁႅင်ႈ လႄႈ လုၵ်ႈယိင်းမၼ်းလႆႈဢုမ်ႈဝႆႉ 1 ပီ 1 ၵေႃႉ 1 ပီ 1 ၵေႃႉ ဢုမ်ႈ ပုတ်ႈၵၼ်ဢုမ်ႈ။ ဝၼ်းၼိုင်ႈမိူင်းၽီ ပီၼိုင်ႈမိူင်းၵူၼ်း။ 1 ပီ 1 ပီၼၼ်ႉ ၶဝ်ပုတ်ႈၵၼ်ဢုမ်ႈဝႆႉႁူဝ်ၶုၼ်သၢင်ၼၼ်ႉၼႃႇ ၼႂ်းသၢင်းၵျၢၼ်ႇၼၼ်ႉ ဝႃႈဝႆႉၸိူင်ႉၼၼ်။ ဢၼ်ၼၼ်ႉ ပိူၼ်ႈႁွင်ႉပိုၼ်းၶုၼ်သၢင်။ ႁဝ်းၶႃႈလႆႈတူၺ်းယဝ်ႉၶႃႈ ၸွင်ႇဝႃႈၶုၼ်သၢင်ၼႆႉ ပုၼ်ႈၽွၼ်းမၼ်းမီးၸိူင်ႉႁိုဝ်၊ ႁဵတ်းသၢင်ႈၸိူင်ႉႁိုဝ်၊ ၸွႆႈၵူၼ်းလႆႈၸိူင်ႉႁိုဝ်၊ ၸွႆႈၵမ်ႇၽႃႇလႆႈၸိူင်ႉႁိုဝ်ၼႆ ႁဝ်းၶႃႈလႆႈတူၺ်းယဝ်ႉဢႃႈ။ 063-687-2698 ဢၼ်ၼႆႉႁႃမႂ်ႇၼေႃႈ။ 081-388-2786 ဢၼ်ၼႆႉႁႃမႂ်ႇၼေႃႈ။ ပေႃးဝႃႈ ပေႃးမီး 2767 ၼႆႉ ယႃႇပေၸႂ်ႉၼႃႇ။ ၵေႃႉၼႆႉမီး 2767၊ 094-967-937 ဢၼ်ၼႆႉႁႃမႂ်ႇၼႃႇ။ 064-414-424 365 ၼၼ်ႉလႄႈၶႃႈ ၶႅမ်ႉဢႃႈ။ 65 ၼႆႉပဵၼ်သထေး။ 093-3600-501 ႁႃမႂ်ႇ ႁႃမႂ်ႇ။ 094-646-9863 ဢၼ်ၼႆႉလီဢႃႈ။ 094-829-6929 ဢၼ်ၼႆႉၵေႃႈလီဢႃႈ။ 099-417-4798 ဢၼ်ၼႆႉၵေႃႈလီၶႃႈ။ 097-574-62246 ဢၼ်ၼႆႉၵေႃႈလီၶႃႈ။ 094-626-0611 ႁႃမႂ်ႇၶႃႈ။ 092-6655-6969 ဢၼ်ၼႆႉလီဢႃႈ။ သုရသဝတ်ႉတီႇ ဢၼုၵၼ်ႇထႃႇ သေႃးတႃႇရမၼိ ၵတိ ၶျၼိၵုင် တီႈသုင် ၶၼ်ပၢင် ႁူဝ်ႁၢင်ႈၵျၢမ်းသၢၼ်း ႁဝ်းဢၼ်လိူၵ်ႈယွႆႈ တူၺ်းဢဝ်ၸွမ်းၶဝ် ၶုၼ်ဢိၼ်း ၶုၼ်သိၵျႃး ၶူးဝႃးပျႃးပျႃးယၢင်ႇယႂ်ႇ မီးၼႂ်းႁွႆးႁွင်ႈ ဢၵျွင်းၶိူဝ်း လေႃးၵမိူင်းၵူၼ်းၶူင်းၵၢင် လိူၵ်ႈယွႆႈသၢင်ႈ ၵျၢမ်းၼႃႇယဝ်ႉ ၽိုၼ်ၼိုင်ႈလႄႈၽိုၼ်ၼိုင်ႈ ပႆၸေႈပႆၸုင် သိင်ႇထႃႇထႃႇတူၺ်းထႅင်ႈ မိူဝ်းၼႃႈတၵ်းႁၼ် ပုၵ်ႈတွႆႇဢၼ် ၼီႈၵျၢမ်းပေႇတၢင်ႇဢၽုင်ႇၽုင်ႇ ႁၼ်တတႃႇၼိ ဢိတမ်ႇ ၵပ်းပျမ်ႇ ၵေႃႇပျႃႉၼီႈၸု ထမ်ႇမလေႃးၵ လူၺၢၼ်ႇ တတၼ်ႇၸပေႇ မဝ်ႇမီးၼေႇလပ်ႉ လႃႇၸတၼ်ႇ မဝ်ႇၶၼ်ႇထုင်းလ ဢုၵ်ႉသ ဢႁႃႇရ လုၵ်ႉ ဢထုၵ်ႉထူၺ်ၽၢၼ်ႇ ၵျၢမ်းၵၢၼ်ၸေႃးၵီႇ ၸီႇဝၵ လေႃးၵီႇ လေႃးၵ လေႃးၵုတ်ႉတရႃႇ ၵူဝ်လႆႈတႅင်ႇ ယုၵ်ႉ ဢလူဝ်ႇၶျုၵ်ႉ ၼႂ်းၵူဝ် ၸူဝ်းသွင် ၼႂ်းၸွင်ႇ ဢၸႃႉၸႃႉပဵၼ် ပၢၵ်ႇၼၵ်ႉၶတ်ႉ ဢၸုင်ၸုင် ၼုမျႃႇမုင်ႇပတ်းၽဵဝ်ႈ ႁဝ်းလၢင်ႉတႃႁႂ်ႈပေႃးလႅင်း တႆႁႂ်ႈႁၼ်ၸႅင်ႈႁၼ်လႅင်း ႁဝ်းႁၵ်ႉပႅင်း ၸိူဝ်ႉၶိူဝ်း ၸၢတ်ႈတႆး တႆးၽႆးႁႂ်ႈၼႄတၢင်း တူၺ်းၵႂႃႇ ႁႂ်ႈႁၼ်သႃႇယႃႇ လႅင်းၸိုၼ်ႈသႂ်ဝႆႉသၢင်ႈလၢင်း ၵွၼ်ႇတႃႉ။ ဢလူဝ်း လင်ႇၵႃႇ မႃးၵူႈပွၵ်ႈၵၼ်ၼႆႉ ၼႃႇ ႁွတ်ႈလႄႈ ႁွတ်ႈလႄႈ ႁေႃးလင်ႇၵႃႇ ႁေႃးလင်ႇၵႃႇ။ 094-9487-545 ဢၼ်ၼႆႉၶႅမ်ႉဢႃႈ။ ပေႃးၽႂ်ၸႂ်ႉ 545 ပိင်ႇၺႃႇလီ။ 545 549 ၼႆႉ ပိင်ႇၺႃႇလီ။ 094-834-918 ဢၼ်ၼႆႉႁႃမႂ်ႇ။ 062-783-9619 ဢၼ်ၼႆႉႁႃမႂ်ႇ။ 0944299582 ဢၼ်ၼႆႉလီယူႇၶႃႈ။ 094818953 ဢၼ်ၼႆႉႁႃမႂ်ႇၶႃႈ။ 0984427929 ၼေႃႈ။ ႁႃမႂ်ႇၶႃႈ။ 0616916958 ဢၼ်ၼႆႉလီၶႃႈ။ ႁဝ်းတေႁေႃးလင်ႇၵႃႇ မိူဝ်ႈမီးၵူၼ်းထၢမ်မၢႆၽူင်းဢႃႉ မိူဝ်ႈၼႆႉ ႁေႃးလင်ႇၵႃႇ လင်ႇၵႃႇဝႃႈ ပီၼႆႉတၵ်းပဵၼ်ႁိုဝ်ၼႆဝႃႈ ပီၼႆႉ ၸူးသလၢတ်ႇ ပေႇတၢင်ႇ တွၵ်ႇတူၺ်း တၵ်းပဵၼ်ႁိုဝ် ႁဝ်းတေမႃးၸပ်းလင်ႇၵႃႇ ႁေႃးၼႄပၼ် ဢသၢၵ်ႈဢႃႇယု တေတင်ႈတမ်း တေပဵၼ်ၵိင်း ၵဝ်ႈလီသီႇလေႃး ၶိုၼ်ႈၼေႃး ဢမ်ႇပၼ်တိင်း သၢမ်မျွၵ်ႉၸဵတ်းၵိၼ် ၼိုင်ႈၵျၢၼ်ႇၼႆႉ ၶႄၶဵၼ် ၼုင်ႈသုၵ်းပူပျၢင်း ၵွပ်ႈၶဝ်ႈမႃႇတူႇၵႃႇ သႅင်ၸႅတ်ႈ ယိင်းၼၢင်းသူပ်းသူမ်ႈၵမ်ၼမ် သွင်ၵျၢၼ်ႇၼႆႉ မဝ်ႇလႆႈယၢပ်ႇၸိၵ်းၵူႈၶမ် ၼႂ်းဝၢင်းၵၢင်ဢူၵ်း ၵႃႉၶၢႆ တွင်ႇၶၢႆသွင်ႇ မျၢတ်ႈထူး ၵူႈမဵဝ်းၵုၼ်ႇ ၶၼ်တူၵ်း ႁဵတ်းလွင်ႈလႂ်ၵေႃႈ ႁူဝ်ႁူင် သၢမ်ၵျၢၼ်ႇၼႆႉ တၢင်းသဵင်ႈတၢင်းလူင် ၵိင်ႇမႆႉၼုင်ႈ ပူႇၵၢင်တပ်း ၸႂ်ပၼ်ႇတူင်ႉ ယွပ်ႇယွၼ်ႈၶွၼ်း မိူဝ်ႈၼွၼ်းၵေႃႈ ပေႃးဢမ်ႇပဵၼ်လပ်း ဢုပတ်ႉၶူင်းၵၢင် သီႇၵျၢၼ်ႇၼႆႉ မဝ်ႇယေႃႈပေႃးမၢင် မီးလၢပ်ႈသူး လၢပ်ႈငိုၼ်း လၢပ်ႈၶမ်း ၵႅၼ်ႇၼမ်မျႃး ဢႃႇၶေႇလေးလီ တိၼ်သီႇတဝ်ႈ သွင်တဝ်ႈ မဝ်ႇပိူင်ႈလွႆၵႃး တူဝ်မႃႉဝူဝ်း တၢင်ႇတူဝ်ၼႃးမဵဝ်း ၸၢင်ႈမီးၵႃႈမီးၶၼ် တၵ်းလႆႈမႃးႁၼ် သင်သမ်ႉလႄႈ ဢမ်ႇလႆႈပူႇမႆႈတၵ်းပၼ် ဢုပတ်ႉထိုင်ၶိင်း ႁႃႈၵျၢၼ်ႇၼႆႉ ပဵၼ်ဢမဵဝ်းမႃႇတူႇၵႃႇ သႅင်ပွမ်ၼၢင်းယိင်း တၵ်းလႆႈမီးၵေႃႈ ၸူၵ်ႈသေၼဵၼ်လဵၼ်ႈ ၸွမ်းၵႅမ်ၵၢင်ၶၢဝ် သင်ပဵၼ်ပုရိသ ယုၵ်ႉၵိၵ်ႉၵတ်းၼၢဝ် တၵ်းလႆႈမီးၵေႃႉၼွၼ်းၵွမ်ႇၼူမ်ၶႆး ႁူၵ်းၵျၢၼ်ႇၼႆႉ ၼႂ်းၼႄႇလိၼ်လပ်းမိူင်းတႆး တၵ်းလႆႈမီးသတၢင်ႇၼႃႇမႄႈၵျေႃႇ ၵျေႃႇၺႃႇၶၢဝ်မဵဝ်း သတၢင်ႇတူဝ်လိုဝ်ႈႁူင် ၸဵတ်းၵျၢၼ်ႇၼႆႉ ပၼ်တဵၼ်းၶွၼ်ဝူင်ႇ ငၢႆးယိူင်ႈမၼ်းယွတ်ႈၽႆး တဵၼ်းႁုၵ်းႁၵ်း ၸဵပ်းယူႇတီႈၼႂ်း ဢူႇထေးၵေႇဢူၵ်း ထၢၼ်ႈပေႃးတၼ်းဢဝ်သဵၼ်ႈၼမ်ပၵ်း ၸွၼ်ဝႆႉၼႂ်းၸႂ်ၼႆႉၼေႃႈ။ ၼႆႉၼႆႉ လၵ်ႉႁႂ်ႈၶုၼ်လႄႈၼၢင်း မႅင်ႇၵၼ်တွၵ်ႇတူၺ်းဢဝ် ပီၼိုင်ႈ ပီၼိုင်ႈ တၵ်းလႅၵ်ႈၸွမ်း ၵျူဝ်ႇၸတႃႇၽႂ်မၼ်း။ ၶႅမ်ႉၸႃႉ ၸွင်ႇမီးၽႂ်ထၢမ်ထႅင်ႈ။ 0857145793 ဢၼ်ၼႆႉ ၸႂ်ႉလႆႈၶႃႈ။ 094388974 ဢၼ်ၼႆႉ လီၶႃႈ ၸႂ်ႉလႆႈ။ 0612272577 ဢၼ်ၼႆႉ ႁႃမႂ်ႇၶႃႈ။ 0913248355 ႁႃမႂ်ႇၶႃႈ။ 0992844588 ဢၼ်ၼႆႉလီယူႇၶႃႈ။ မိူဝ်ႈၼႆႉ ပေႃးမီးပီႈၼွင်ႉမႃးတၼ်းထၢမ် ပိူၼ်ႈႁဵတ်းၵၢၼ်ႁဵတ်းငၢၼ်း တႄႇဝႃႈ ၶႃႈသမ်ႉတၼ်းၼႆ ၶႃႈဢွၵ်ႇမႃး ၶႃႈတေဢဝ်ၵႃႇထႃႇ ပေႃးလၢတ်ႈၵႃႇထႃႇၼႆႉ ၵႂႃႇတၢင်းလႂ်ၵေႃႈ လၢတ်ႈၽေးၼႃႇ။ ၶႃႈတေသွၼ်ၵႃႇထႃႇ ႁဵဝ်းၵေႃႈ ၵိုတ်းလိုဝ်ႈ တႃႇဝၼ်းမိူဝ်ႈၼႆႉၵႃႈ မၢႆၸၢၵ်ႈလၢတ်ႈၼိုင်ႈဢၼ်ၵႃႈႁိုဝ်ၶႃႈ။ မၢႆၸၢၵ်ႈလၢတ်ႈၼိုင်ႈဢၼ် 1,500 ၵဵပ်းငိုၼ်းပၢႆတၢင်း ဢမ်ႇၸႂ်ႈၶႃႈ ၸၢႆႇမၼ်းတၢင်းၶႃႈ။ ဢူၼ်းငိုၼ်းမႃးယဝ်ႉ ၸင်ႇၵွႆႈသူင်ႇၶႃႈ။ ဢူၼ်းမႃးယဝ်ႉ ၸင်ႇၵွႆႈသူင်ႇၼႃႇ။ ၵႃႇထႃႇလီဝႃႈ ၵႃႇထႃႇလီ ပေႃးလွတ်ႈၼႆ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး။ ဢီႇသႂႃႇသု သုသႂႃႇဢီႇ ၼႆဝႃႈ။ ဢီႇသႂႃႇသု သုသႂႃႇဢီႇ ဢီႇသႂႃႇသု သုသႂႃႇဢီႇ ၼႃႇ ဝႃႈတႄႉတႄႉ ၵႂႃႇတၢင်းလႂ်ၵေႃႈ လွတ်ႈၽေး။ ဢီႇသႂႃႇသု သုသႂႃႇဢီႇ။ 061330919519 ဢၼ်ၼႆႉ ႁႃမႂ်ႇ။ 0634688666 666 ႁူၵ်းမီးသီႇတူဝ်ၵၼ်ၼႃႇ 65 ဢၼ်ၼႆႉ ၸႂ်ႉလႆႈၶႃႈ။ 06348665 ၼႆႉလႄႈ။ ၵႃႇထႃႇ ၵႃႇထႃႇ သွၼ်ၵႃႇထႃႇ ဢီႇသႂႃႇသု သုသႂႃႇဢီႇ ဢီႇသႂႃႇသု သုသႂႃႇဢီႇ ၼႃႇ ဝႃႈတူၺ်းလူး။ ဢီႇသႂႃႇသု သုသႂႃႇဢီႇ ဢီႇၵေႃႈ ဢိတိပိသေႃး၊ သႂႃႇၵေႃႈ သႃႇၶျႃႇတေႃး၊ သုၵေႃႈ သုပတိပၼ်ႇၼေႃး ၼႆၼႃႇ။ ၵူၺ်းၼႃႇ ႁဝ်းဝႃႈ ဢီႇသႂႃႇသု သုသႂႃႇဢီႇ ဢီႇသႂႃႇသု သုသႂႃႇဢီႇ ဢီႇသႂႃႇသု သုသႂႃႇဢီႇ ၼႆဝႃႈ ၸပ်းသူၽဵဝ်ႈၼၼ်ႉၵူၺ်း။ ဝႃႈတူၺ်းလူး။ ဢီႇသႂႃႇသု သုသႂႃႇဢီႇ ဢီႇသႂႃႇသု သုသႂႃႇဢီႇ ဢီႇသႂႃႇသု သုသႂႃႇဢီႇ။ သွၼ်ၵႃႇထႃႇလီဢႃႉ မိူဝ်ႈၼႆႉ ၵႂႃႇတၢင်းလႂ်ၵေႃႈ လွတ်ႈၽေးဢႃႉ။ ဢရႁမ်ႇ သုၵတေႃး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 ။ ဢရႁမ်ႇ သုၵတေႃး ဢရႁမ်ႇ သုၵတေႃး ဢရႁမ်ႇ သုၵတေႃး။ ဢုတ်ႉထမ်ႇ ဢထေႃး သႂႃႇႁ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 ။ ဢီႇသႂႃႇသု သုသႂႃႇဢီႇ ဢရႁမ်ႇ သုၵတေႃး ဢုတ်ႉထမ်ႇ ဢထေႃး သႂႃႇႁ။ ဢီႇသႂႃႇသု သုသႂႃႇဢီႇ ဢရႁမ်ႇ သုၵတေႃး ဢုတ်ႉထမ်ႇ ဢထေႃး သႂႃႇႁ။ ဢီႇသႂႃႇသု သုသႂႃႇဢီႇ ဢရႁမ်ႇ သုၵတေႃး ဢုတ်ႉထမ်ႇ ဢထေႃး သႂႃႇႁ ၼႆၵူၺ်း။ ဝႃႈတိၵ်းတိၵ်းဢႃႉ ငၢႆႈၼႃႇ ၵႃႇထႃႇလီၼႆႉ။ 0949388974 ဢၼ်ၼႆႉလီဢႃႉ။ 0619495788 ဢၼ်ၼႆႉလီဢႃႉ။ 0882548565 ဢၼ်ၼႆႉၵေႃႈလီဢႃႉ။ 081576051 ဢၼ်ၼႆႉ ဢဝ်ပႅတ်ႈႁႂ်ႈႁႃမႂ်ႇၼႃႈ။ တေလၢတ်ႈၼႄတိပ်ႉ ဢၼ်လီၵူဝ်ႁႄ တေလၢတ်ႈၼႄဢၼ်လီၵူဝ်။ 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ၵေႃႉႁၵ်ႉၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈလႆႈၽၢတ်ႇၵၼ် လႆႈပႅတ်ႈၵၼ်၊ ပႆႇထိုင်ၶိင်ႇတၢႆၵေႃႈလႆႈတၢႆၼႆႉ ပိူၼ်ႈႁွင်ႉဝႃႈ 76 ၼႃႈ။ 7667 ၼႆႉ ယႃႇပေၸႂ်ႉၼႃႈ။ တူဝ်ၼပ်ႉ 76 တူဝ်ၼပ်ႉ 67 ၼႆႉ ယႃႇပေၸႂ်ႉလႃးလႃးၼႃႈ။ ဝႄႈလႆႈလႆႈ ဝႄႈတႄႉတႄႉ။ ၵူၼ်းထႆးၼႆႉ ပိူၼ်ႈဝႃႈ ၽြႃးသုၵ်းၶဝ်ႈ ၽြႃးသဝ်သႅၵ်ႇ ၼႆဝႃႈ။ ၽြႃးသုၵ်းၶဝ်ႈ ၽြႃးသဝ်သႅၵ်ႇ ၼႆ ၵူၼ်းထႆးပိူၼ်ႈဝႃႈၼၼ်။ ၽြႃးသုၵ်းၶဝ်ႈ ၽြႃးသဝ်သႅၵ်ႇ ၵႂၢမ်းထႆးၼႃႇ။ ပေႃးၵႂၢမ်းတႆးဝႃႈႁိုဝ်ၼႆ ဝၼ်းသုၵ်းၶဝ်ႈ ဝၼ်းသဝ်သိမ် ၼႃႇ။ ဝၼ်းသုၵ်းမႃး ဝၼ်းသဝ်ယႃႉ၊ ဝၼ်းသုၵ်းမႃး ဝၼ်းသဝ်ယႃႉ၊ ဝၼ်းသုၵ်းမႃး ဝၼ်းသဝ်ယႃႉ။ ၶဝ်ပဵၼ်ယၢၼ်ႇသူႇၵၼ်ဝႃႈၼႆ။ ဝၼ်းသုၵ်းဝၼ်းသဝ်ၼႆႉ ၶဝ်ပဵၼ်ယၢၼ်ႇသူႇၵၼ်ဝႃႈ၊ ၶဝ်ယႃႉၵၼ်တူၺ်းၼႃႇ။ ဝၼ်းသုၵ်းတင်းဝၼ်းသဝ်ၼႆႉ ပဵၼ်ယၢၼ်ႇသူႇလူင်ၵၼ်ၼႃႇ၊ မၼ်းယႃႉၵၼ်ၼႃႇ။ ဝၼ်းသုၵ်းတင်းဝၼ်းသဝ်ၼႆႉ ပဵၼ်ယၢၼ်ႇသူႇၵၼ်ၼႆဝႃႈၼႃႇ။ ပိူၼ်ႈၸႂ်ႉလႃးလႃး။ ဝၼ်းသုၵ်းပဵၼ်တူဝ်ႁူၵ်း၊ ဝၼ်းသဝ်ပဵၼ်တူဝ်ၸဵတ်းၼႃႇ။ ပိူၼ်ႈလီၸႂ်ႉ။ ပေႃးမီး 67 ၼႆ ပႅတ်ႈႁႄၼႃႇ။ ပေႃးၽႂ်မီး 67 76 ၼႆ ဢဝ်ထိမ်ႈပႅတ်ႈႁႄ။ 0614487006 ၼႆ ဢဝ်ပႅတ်ႈႁႄ ဢမ်ႇလီ။ 098789974 ဢၼ်ၼႆႉလီဢႃႈ လီၵျႃႉ။ 99 ၼႆႉလီၼႃႇ၊ 99 ၼႆႉ ၵႃႈမီးၵႃႈလႂ် 999 ၼႆႉ ပေႃးၸပ်းၵၼ်ၼႆႉလီၼႃႇ။ 093125763 ၼႆႉ ဢဝ်ပႅတ်ႈႁႄၼႃႇ။ မၼ်းမီး 76 ၼႆႉ ဢဝ်ပႅတ်ႈႁႄ ဢမ်ႇလီ ဢဝ်ပႅတ်ႈႁႄၼႃႇ ယႃႇပေၸႂ်ႉ။ 0949854865 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ ပေႃးၶႂ်ႈၸႂ်ႉတူဝ်လီၼႆ ႁႂ်ႈမီး 15 51 24 42 36 63 78 87 46 64 56 65 96 69 28 82 99 159 168 789 289 6395 4289 6989။ ပေႃးၸိူင်ႉၼႆၼႆႉ ပဵၼ်တူဝ်လီၶႃႈၼေႃႈ။ 0882201151 ဢၼ်ၼႆႉ ဢဝ်ပႅတ်ႈႁႄ။ 0629633149 ဢၼ်ၼႆႉ ဢဝ်ပႅတ်ႈႁႄ။ 0992844588 ဢၼ်ၼႆႉ လီၶႃႈ။ 0851578263 ဢၼ်ၼႆႉ လီ လီၶႃႈ။ 0992844588 ဢၼ်ၼႆႉ လီဢေႃႈ။ 08515278263 ဢၼ်ၼႆႉ လီဢေႃႈ။ 0995625584 ဢၼ်ၼႆႉ လီဢေႃႈ။ 0844850865 ဢၼ်ၼႆႉ ဢဝ်ပႅတ်ႈႁႄ ဢမ်ႇလီ။ 0885527241 ဢၼ်ၼႆႉ ဢဝ်ပႅတ်ႈႁႄ ႁႃမႂ်ႇ။ 0835548256 ဢၼ်ၼႆႉ လီယူႇၶႃႈ ၸႂ်ႈလႄႈ။ 0830955408 ဢၼ်ၼႆႉ ဢဝ်ပႅတ်ႈႁႄ ႁႃမႂ်ႇ။ 0622034828 ဢၼ်ၼႆႉ ဢဝ်ပႅတ်ႈႁႄ ႁႃမႂ်ႇ။ 0629354252 ဢၼ်ၼႆႉ လီဢေႃႈ။ 0644375859 ဢဝ်ပႅတ်ႈႁႄ ႁႃမႂ်ႇၶႃႈၼေႃႈ။ ပေႃးၶႂ်ႈမႄးၵျူဝ်ႇလိူၼ်ၼႆႉ ၸွင်ႇတေမႄးလႆႈၶႃႈ။ ၵူၼ်းလုၵ်ႈဝၼ်းၽတ်းလႆႈၶႃႈ၊ ဝၼ်းသုၵ်းလႆႈၶႃႈ၊ ဝၼ်းသုၵ်းၵေႃႈလႆႈ ဝၼ်းၽတ်းၵေႃႈလႆႈၶႃႈ။ လိူၼ်ၼႆႉ ပိူၼ်ႈႁွင်ႉဝႃႈ လိူၼ်သီႇ လိူၼ်သီႇၼႆႉ ၸဵင် 59 မႃးၼမ်း 60 ၵမ်ႇလီသႃႇ 37 11 ဢွၵ်ႇၵိင်ႇ 48 ထိင်ႇၸဵဝ်းယၢဝ်းၼႆၼေႃႈ။ လိူၼ်သီႇၼႆႉပဵၼ် မၼ်းၺႃးလိူၼ်လႃႈတၢမ်ႇၼေႃႈ မႄးလႆႈၶႃႈ။ မၼ်းၸႂ်ႈလိူၼ်လႃႈတၢမ်ႇၶႃႈ လႆႈဢႃႈ။ ဝၼ်းၽတ်းဝၼ်းသုၵ်းမႃးမႄးလႆႈၶႃႈ။ 082 031 7281 ဢၼ်ၼႆႉဢဝ်ပႅတ်ႈႁႂ်ႈႁႃမႂ်ႇ။ 093 5527 501 ဢဝ်ပႅတ်ႈႁႂ်ႈႁႃမႂ်ႇၶႃႈ။ 088 184 1947 ဢဝ်ပႅတ်ႈႁႂ်ႈႁႃမႂ်ႇၶႃႈၼေႃႈ။ ပေႃးတေၸႂ်ႉၵေႃႈ ႁႂ်ႈၸႂ်ႉဢၼ်လီလီမၼ်း၊ ပေႃးတေၵိၼ်ၵေႃႈ ႁႂ်ႈၵိၼ်ဢၼ်လီလီမၼ်း၊ ပေႃးတေႁဵတ်းၵေႃႈ ႁဵတ်းဢၼ်လီလီမၼ်း၊ ပေႃးတေၼုင်ႈၵေႃႈ ၼုင်ႈဢၼ်လီလီမၼ်းၼႃႇ။ လိူၵ်ႈဢဝ်ႁင်းၽႂ်ႁင်းမၼ်းဢႃႈ။ 094 894 342 ၼႆႉၵေႃႈ ၸႂ်ႉလႆႈၶႃႈ။ လီၶႃႈၼႃႇ။ ၸူမ်းမႃးၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼႃႇ။ မီးပီႈၼွင်ႉမႃး ၶဝ် တေႁပ်ႉၶႅၵ်ႇၵၼ်။ မီးပီႈၼွင်ႉမႃးသိုဝ်ႉမၢႆၾူၼ်းၼႃႇ၊ ပိူၼ်ႈမႃးသိုဝ်ႉမၢႆၾူၼ်း မႃးသိုဝ်ႉမၢႆထူဝ်းရသပ်း မႃးသိုဝ်ႉမၢႆၸၢၵ်ႈလၢတ်ႈ ၶႃႈတေၶၢႆမၢႆၾူၼ်းၶႃႈၵွၼ်ႇ။ မီးၵူၼ်းမႃးသိုဝ်ႉမၢႆၾူၼ်းၶႃႈယဝ်ႉ။ ၶႃႈၶၢႆမၢႆၾူၼ်းၶႃႈဢေႃႈ၊ မၢႆၾူၼ်းလီ မၢႆၾူၼ်းမီးငိုၼ်းမီးၶမ်း မၢႆၾူၼ်းပိူၼ်ႈႁွင်ႉဝိူဝ်းမွင်းၶူၼ်းၼႃႇ မၢႆလီၼႃႇ မၢႆၾူၼ်းလီ။ 092 515 5144 35 ဢၼ်ၼႆႉလီၶႃႈ။ 089 458 2283 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ 098 828 25797 ဢၼ်ၼႆႉလီဢေႃႈ။ 088 557 2741 ဢဝ်ပႅတ်ႈႁႂ်ႈႁႃမႂ်ႇၶႃႈၼေႃႈ။ 099 303 7525 ၼႆႉ ဢဝ်ပႅတ်ႈႁႂ်ႈႁႃမႂ်ႇၶႃႈၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၼမ်ၼမ် ၶွပ်ႈၸႂ်ၵူႈၵေႃႉၵူႈၵူၼ်း ၶွပ်ႈၸႂ်ၵူႈၵေႃႉၶႃႈ ၶွပ်ႈၸႂ်ၵူႈၸဝ်ႈၶႃႈ။ ယိၼ်းၸူမ်းၶႃႈ ၵျေးၸူးယႂ်ႇၶႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်ၵူႈၵေႃႉၶႃႈၼေႃႈ။ ဢမ်ႇမႃးႁႃၵေႃႈလႆႈၼႃႇ ထူဝ်းမႃးၵေႃႈလႆႈလႄႈၼႃႇ ထူဝ်းမႃးႁႃပေႃႈသြႃႇလႄႈ သိုပ်ႇၾူၼ်းမႃး 063 341 4846 ဢၼ်ၼႆႉလီယူႇၶႃႈ။ မႂ်ႇသုင်ၶႃႈ ၵႃႈၼႆႉၵွၼ်ႇၼေႃႈ ထူပ်းၵၼ်ထႅင်ႈၶၢဝ်းၼႃႈ။